မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းတေဢဝ်ၵဵဝ်ႇၵပ်း ႁဝ်းတေလၢတ်ႈဝႆႉ ၵႂႃႇၸႅၵ်ႇပၼ်ပီႈၼွင်ႉၸၢဝ်းတႆး ၶႂ်ႈၵုင်ႇယိင်းၵၼ်ၶႃႈၼေႃႈ။ ႁဝ်းၵေႃႈတေဢဝ်ၵႂႃႇၸႅၵ်ႇပၼ် 100 ၶူတ်ႇၼႆၶႃႈၼေႃႈ။ ဝၢဝ်း ပီႈၼွင်ႉတႆး တေဢမ်ႇၸၢင်ႈသင်ႇၼႂ်းၼႅတ်ႉၼႆၶႃႈၼေႃႈ။ ဢဝ်ၶႃႈ ၵႂႃႇၸွမ်းႁဝ်း။ တီႈႁဝ်းယွမ်းၵႂႃႇၵႆၼႆႉၵေႃႈ ႁဝ်းဝႃႈ ႁဝ်းႁၼ်ၸႂ် ႁၼ်ၸႂ်ထိုင်ၵူၼ်းတႆး တီႈၶဝ်ဢမ်ႇၸၢင်ႈသင်ႇၼႂ်းၼႅတ်ႉၼႆႉ ႁဝ်းၵေႃႈလႄႈၵႂႃႇ ႁဝ်းသႃမၢတ်ႈၶဝ်ႈထိုင်လႆႈ ႁဝ်းၵေႃႈၵႂႃႇၸွႆႈၶဝ် ၵႂႃႇၸွႆႈသပွတ်ႉၶဝ် ႁဝ်းပဵၼ်ပီႈၼွင်ႉတႆးမိူၼ်ၵၼ် ႁဝ်းလူဝ်ႇၸွႆႈၵၼ်ၼႃႇ။ ဢဝ်ၵၼ်ဝႃႈ ပႃးၵၼ်ပဵၼ် ဢဝ်ၶဝ်ႈယဵၼ်ႁဵတ်းၶဝ်ႈဢုၼ်ႇ ဢဝ်ၼမ်ႉၶုၼ်ႁဵတ်းၼမ်ႉသႂ်ၶႃႈ။ ဢဝ်ၵၢင်ၸႂ်ၵူၼ်းတင်းသဵင်ႈ တင်းသဵင်ႈ ဢဝ်ၼမ်ႉၸႂ်ၵူၼ်းတင်းသဵင်ႈၶႃႈ။ ပႂ်ႉပႃၶႃႈ ပႂ်ႉပႃ ပႃတေဢဝ်မႅတ်ႉမႃးပၼ်ၼေႃႈ မႅတ်ႉ တေဢဝ်မႅတ်ႉၵႂႃႇၸႅၵ်ႇႁႂ်ႈၵူၼ်းၵုင်ႇယိင်းၸဝ်ႈ တႄႉဝႃႈ ပႂ်ႉၼႆႉ လႆႈ 5 မိၼိတ်ႉယဝ်ႉၶႃႈ။ ဝႃႈ ၼႃႈၸႃႇမွၵ်ႈ ထႅင်ႈ 10 မိၼိတ်ႉၼေႃႈ ၼႃႈၸႃႇမႃး။ ၼတ်ႉၵၼ်လၢႆမူင်းၵေႃႈ ၼတ်ႉၵၼ်ဝႆႉ တဵင်ႈၵိုင်ႇၶႃႈ တေႃႈလဵဝ် တဵင်ႈ 59 ၶႃႈ။ ၵေႃႈၼႃႇ ပႆႇႁၼ်ႁူဝ် မိူဝ်ႈၼႆႉ ၶူးပေႃႈၵေႃႈ တိုၵ်ႉမိူဝ်ႈၼႆႉၶႃႈ။ ၵေႃႈ ႁၢင်ႈပႆပီႈမိူင်းၼေႃႈ ၶဝ်ၵေႃႈမႃးသိုဝ်ႉၶွင်ၵိၼ်ဝႆႉၶႃႈ။ ထၢမ်ၼႃႇ ၼႆႉၵေႃႈ တေမႃးၵႄႈၶိုၼ်း မၼ်းၵႄႈမူႁဝ်း သိုဝ်ႉၶူၼ်ႁဝ်းလႄႈ ႁဝ်းပႆၵၼ်လႄႈ ႁဝ်းဢၢႆပိူၼ်ႈၼႃႇ ၼႃႇၶႃႈ။ ဢဝ် ၵမ်း မႃး ဢဝ်ၼႆႉ ၼႆႉ ၸႂ်ႈၼႆႉ သီလႆႈၵူမ်ႈၶိုၼ်ႈၼႃႇ။ ႁဝ်းဢဝ်မၢၵ်ႇဢၼ်ၼႆႉၼႃႇၼေႃႈ ၽသူမ်ၼမ်ႉၵႃႇၾႄႇၼေႃႈ ပၼ် ယႃႈၵဝ် ပၼ်ၽႂ်ၶႃႈ ပၼ်ၵူၼ်း ၵူၼ်းတတ်းတေႃႇ ၶၢႆၶလိပ်ႉဢႃႉ။ လူဝ်ႇဢဝ်ၵႃႈၼႆႉ မၼ်းလၢႆသီၼႃႇ ၵမ်းၼႆႉ တူင်ႇပေႃး ၼႆႉၼေႃႈ။ မၢႆဝႆႉလီလီၼႃႇ။ မၼ်းယၢၵ်ႈ။ ယႄး ဝႆႉၼႃႇ ဝႆႉၼႃႇ။ ၵေႃႈမႄႈၶွင်ႁဝ်းၵေႃႈ ႁဝ်းၵေႃႈတေ ၼႃႇ ပၵတိလႄႈၼေႃႈ ၼႆႉၶႃႈ။ ဢေႃႈ ဢၼ်ၼႆႉ မၢၵ်ႇၽႃႈၶိူဝ်းၶႃႈ။ ဢေႃႈ မၢၵ်ႇၽႃႈၶိူဝ်း မၢၵ်ႇၽႃႈၶိူဝ်း မၼ်းပဵၼ်ၸွမ်းၵႃႇၾႄႇထမ်ႇမတႃႇၼေႃႈ။ တႃႇဝႆႉ။ ဢႃႈ ၵႅင်ပိူၼ်ႈ ၵဝ်လႆႈၵိၼ်ၶိုၼ်းၵူၺ်း။ ၵဝ်ႁဵတ်းသင်ပိူၼ်ႈဢမ်ႇလႆႈ ၵဝ်သဵင်ႈၼႃႇ။ ဢဝ်ၽႄႈ မိူဝ်ႈလႂ် မိူဝ်ႈလႂ် ပႆႇယဝ်ႉၶႃႈ။ ၵိၼ်မူတ်းမႃး။ ၵဝ်လႆႈၵႅင်ပိူၼ်ႈၼေႃႈ။ မိူဝ်ႈၵႆႈ တီႈႁဝ်းပႆမႃးၼႆႉ ပႆၽႂ်ၶႃႈၵေႃႈ။ ၵေႃႈပႆၵေႃႉလဵဝ်ၼႆၶႃႈ။ ပႆသၵ်းပရမၢၼ်း မိူဝ်ႈႁဝ်းၼတ်ႉၵၼ်ဝႆႉလႄႈ သၵ်း 2 ၼႃးထီးၵေႃႈ တေမႃးထိုင်ယဝ်ႉ။ တႄႇဝႃႈ မိူဝ်ႈႁဝ်းလႆႈပႆလႄႈ ပရမၢၼ်း 20 မိၼိတ်ႉၶႃႈ ၵႂႃႇ 1 ၸူဝ်ႈမူင်းၶိုင်ႈယဝ်ႉၶႃႈ။ ၵေႃႉၼႆႉၶႃႈ ၵေႃႉၼႆႉၶႃႈ တူၺ်းၶႃႈ တူၺ်းယိင်းၶႃႈ တူၺ်းယိင်းၶႃႈ တူၺ်းၵွင်ႈယိင်း ဢူဝ်ႈ သၢၵ်ႈၵေႃႈမၼ်း ၵေႃႈ ႁဝ်းၵေႃႈမႃးထိုင်ပုင်ႇၵဵင်းယဝ်ႉၼေႃႈ တီႈႁဝ်းတေမႃးၸႅၵ်ႇ ၵျႄႇဢႄႇလ်ၵေႃႇႁေႃး ၵပ်းၽႃႈပိတ်ႉပၢၵ်ႇ ႁိုဝ်ဝႃႈ မႅတ်ႉၼေႃႈ။ ၵူၼ်းႁႃၵၼ်ၼႃႇ။ ၶႂ်ႈႁႃ ၶႂ်ႈႁႃၵူၺ်းဢေႃႈ။ ပီႈၼွင်ႉၸၢဝ်းတႆးႁဝ်းၶဝ် တင်းသဵင်ႈ ႁဝ်းၵေႃႈယွမ်းၼေႃႈ၊ မႃးၵႆၵၼ် ႁဝ်းၵေႃႈယွမ်းၶႃႈ။ ၼႆႉၶႃႈ ဢႄႇလ်ၵေႃႇႁေႃး 100 ၶူတ်ႇၼႆႉၶႃႈၼေႃႈ။ ၼႆႉၵေႃႈ ပိူၼ်ႈၵေႃႈ ႁဝ်းလႆႈၸႅၵ်ႇပၼ်ပိူၼ်ႈယဝ်ႉၵေႃႈ ပိူၼ်ႈၵေႃႈလႆႈဢဝ်ၵႂႃႇၸႅၵ်ႇၸွမ်းမူႇဝၢၼ်ႈၶွင်ပိူၼ်ႈၼေႃႈ။ တီႈႁဝ်းဢမ်ႇသႃမၢတ်ႈၸႅၵ်ႇပၼ်ၵေႃႉတေႃႇၵေႃႉ တီႈမူႇဝၢၼ်ႈၵေႃႈ ပေႃးဝႃႈ မၼ်းပဵၼ်ပၵ်းပိူင်ၶွင်ပိူၼ်ႈဝႆႉၼေႃႈ။ ပေႃးဝႃႈမၼ်းတေပွင်ၵၼ်ၵပ်းၶူဝ်ႇဝိတ်ႉထႅင်ႈၵမ်းၼေႃႈ၊ ပေႃးႁဝ်းၵႂႃႇၸႅၵ်ႇပၼ်မူႇဝၢၼ်ႈၼႆ ပဵၼ်ၵေႃႉပဵၼ်ၵေႃႉၼႆ မၼ်းတေသဵင်ႈတေႃႇၵပ်းၶူဝ်ႇဝိတ်ႉၼေႃႈ။ ႁဝ်းၵေႃႈလႄႈ ဢဝ်မႃးမွၵ်ႈ ဢဝ်မႃးဢၢပ်ႈတီႈပၼ်ပေႃႈလူင်ၶဝ်ႁႂ်ႈၼႆ ႁႂ်ႈၵႂႃႇၸႅၵ်ႇပၼ်မူႇဝၢၼ်ႈၵေႃႉၵေႃႉႁႂ်ႈၼႆၶႃႈ။ ပေႃးဝႃႈ ဢၼ်တီႈဢၢႆႈၼွင်ႉၶဝ်မႃးၼႆႉၼေႃႈ ဢေႃႈ လုင်းႁဝ်းၵေႃႈ တေဢဝ်ၸႅၵ်ႇပၼ် ပဵၼ်ႁိူၼ်း ပဵၼ်ႁိူၼ်းၼေႃႈ၊ တေႁႂ်ႈႁူဝ်ၼႃႈၶဵတ်ႇႁဝ်း မိူၼ်လုင်းတင်ႈႁူဝ်ၼႃႈၶဵတ်ႇဝႆႉဢႃႈ ဝႆႉၸုတ်ႇလႂ်ၸုတ်ႇၼၼ်ႉၼေႃႈ။ ပေႃးၸိူင်ႉၼၼ် ႁဝ်းၶႂ်ႈႁႂ်ႈမႃးၸုမ်းလုမ်းၵၼ်ၼမ် ၶႂ်ႈႁႂ်ႈပီႈၼွင်ႉတႆးႁဝ်း မႃးၸူးၵၼ်ၼႆႉ မႃး ပႂ်ႉဢဝ်ၶွင်ၸႅၵ်ႇလႆႈၼႃႇ။ ဢေႃႈၶႃႈ။ ၶဝ်ၵေႃႈလႄႈပၼ်ႁူဝ်ၼႃႈၶဵတ်ႇၶဝ်ၼႆႉ ၵေႃႈၸႅၵ်ႇပဵၼ်လင်ၶႃးလင်ၶႃးဢေႃႈ။ ဢေႃႈၶႃႈ ၸူမ်းၶႃႈ။ တႄႇဝႃႈၶဝ်ၵေႃႈယိၼ်းၸူမ်းတင်းဢၢႆႈၼွင်ႉၶဝ် တီႈဢၼ်မႃးၸႅၵ်ႇပၼ်ၸိူဝ်းၼႆႉၶဝ်။ ဢေႃႈ ယိၼ်းၸူမ်းမၼ်းၼႃႇ။ လုင်းၼႃႇၸဝ်ႈ ပဵၼ်လုင်းၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းသျႄးပၼ်ၸွမ်း။ ယႃႇပေလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶဝ်ၸွမ်းၶႃႈၼႃႇ။ ဢေႃႈၶႃႈ။